မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 13 လိူၼ်ထူၼ်ႈထီႉ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈပီႈၼွင်ႉၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ တၢင်းၾၢႆႇပၢႆးသၢႆႈၶဝ် လႆႈဢွၵ်ႇမႃးပိုၼ်ၽၢဝ်ႇ ၼႄႉၼမ်း ၽၵ်းယိူဝ်ႈၼၢင်းၶဵဝ် ဢၼ်တီႈႁဝ်းၶႃႈ ၵိုင်ႇလီလႆႈၽုၵ်ႇ ၽွင်းငဝ်းလၢႆး လုၵ်ႈလုမ်ႈၾႃႉ ဢမ်ႇၼိမ်သဝ်းၼႆၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၼႆ ၼႂ်းလုၵ်ႈလုမ်ႈၾႃႉၼႆႉ မၼ်းႁူပ်ႉထူပ်းၺႃး လွင်ႈၶဵင်ႇတႃႉၼမ်ၼႃႇၼႆၼေႃႈ။ ဢမ်ႇဝႃႈတေပဵၼ် ၽေးပၢင်တိုၵ်းသိုၵ်းသိူဝ် ၽေးသၽႃႇဝ ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း မၢင်ပိုၼ်ႉတီႈၵေႃႈ မၼ်းႁွၼ်ႉမႆႈႁႅင်းၼႃႇဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼႃႇ။ ႁဵတ်းလႄႈ ႁဝ်းၵေႃႈဢမ်ႇႁူႉလႆႈတၢင်းၼႃႈၶႃႈၼေႃႈဝႃႈ လုၵ်ႈလုမ်ႈၾႃႉလူင်ၼႆႉ မၼ်းတေပဵၼ်ႁိုဝ်ၵႂႃႇ။ ႁဵတ်းလႄႈ လၢႆလၢႆမိူင်းၶႃႈၼေႃႈ တီႈဢၼ်ၶဝ်မီးဝႆႉ ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ပႃးၸဵမ်ၼိဝ်းၶလီးယႃး ဝႃႈၸိူဝ်းၼႆႉၼႆၵေႃႈ ၶဝ်သမ်ႉမီးလွင်ႈတွၵ်ႇတႅၵ်ႇၵၼ်ဝႃႈ သင်ဝႃႈၸိူဝ်းၼႆႉၼႆၶႃႈၼေႃႈ။ မိူဝ်းၼႃႈမႃးၼႆႉ ပေႃးဝႃႈမီးမႃးပႃး ပၢင်တိုၵ်းၼိဝ်းၶလီးယႃးလႄႈ ၸိူဝ်းၼႆႉၵေႃႈ ယိင်ႈၶႅၼ်းလီ မႆႈဢူၵ်းမႆႈၸႂ်ယဝ်ႉ ႁဵတ်းၼႆၶႃႈဢေႃႈ။ ၽၵ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇႁၢၵ်ႈႁူဝ် ၸိူင်ႉႁိုဝ်လၢႆလၢႆၼေႃႈ တီႈဢၼ်မၼ်းတေယူႇလႆႈ တီႈဢၼ်မၼ်းတေၶၢမ်ႇလႆႈ ပေႃးဝႃႈပဵၼ်ၽေးၸိူဝ်းၼႆႉမႃး ၼင်ႇႁိုဝ်မၼုတ်ႉသႃႉၵူၼ်းႁဝ်းၶႃႈ ပေႃးတေၸၢင်ႈမီးတၢင်းၵိၼ်တၢင်းယမ်ႉ ႁဵဝ်ႇၵေႃႈ မီးဢသၢၵ်ႈလွတ်ႈၵႂႃႇလႆႈၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 12 လိူၼ်ထူၼ်ႈ 5 ပီ 2025 မိူဝ်ႈဝႃးၼႆႉၶႃႈ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လၢႆလၢႆႁွင်ႈၵၢၼ်ၼႃႇ ပိူၼ်ႈၵေႃႈလႆႈဢွၵ်ႇမႃးပိုၼ်ၽႄႈ ပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်း မိူင်းၽႂ်မိူင်းမၼ်းၼၼ်ႉၼႃႇၼေႃႈ ဝႃႈ ၽၵ်းယိူဝ်ႈၼၢင်းၶဵဝ် မွၵ်ႇမၢၵ်ႇႁၢၵ်ႈႁူဝ် ဢၼ်တီႈၵိုင်ႇလီလႆႈၽုၵ်ႇဝႆႉ ၼင်ႇႁိုဝ် မၼုတ်ႉသႃႉၵူၼ်းႁဝ်းၶႃႈၼႆႉ သမ်ႉပေႃးတေယူႇလွတ်ႈၵႂႃႇလႆႈၼႆၶႃႈ။ သင်ဝႃႈပဵၼ်ၽေးသၽႃႇဝ ၽေးပၢင်တိုၵ်း ၽေးႁၢင်ႈၸိူဝ်းၼႆႉမႃးယဝ်ႉၼႆ မၼ်းတေၸၢင်ႈႁဵတ်းႁႂ်ႈ မီးၽွၼ်းတုမ်ႉယွၼ်ႈတေႃႇၵူၼ်းဢၢၼ်ႇႁူဝ်လၢၼ်ႉမၼ်းၼႆႉ ဢမ်ႇမီးဢႃႇႁႃႇရတၢင်းၵိၼ် ႁဵဝ်ႇၵေႃႈ လူႉသဵင်ႈသၢႆၸႂ်ၵႂႃႇၼႆၼၼ်ႉၶႃႈဢေႃႈ။ ဢၼ်ၶဝ်ၼႄႉၼမ်းၼႆႉတႄႉၵေႃႈ ပဵၼ်ထီႉၼိုင်ႈၼႆႉ ၽၵ်းၶူမ်ၼႆၼႃႇ ၽၵ်းၶူမ်ၼၢမ် တၢင်းႁဝ်းတႄႉၵေႃႈ တေႁွင်ႉဝႃႈ ၽၵ်းၶူမ်ၼေႃႈ။ ၽၵ်း တၢင်းပီႈၼွင်ႉၶဝ် ႁွင်ႉသင်ၶႃႈၼႆ ပေႃးဝႃႈမႃးလၢတ်ႈၵဵဝ်ႇၵပ်းဝႆႉလွင်ႈၽၵ်းၶူမ်ၼႆၸိုင် မိူဝ်ႈၶႃႈၵေႃႈလဵၵ်ႉၼႆႉ ၶႃႈတေၵႆႉႁၼ်ၽၵ်းၶူမ်ၼၢမ် ဢၼ်မီးၼၢမ်ႁႄႉၵေႃႈ ပိူၼ်ႈမႃးလဵင်ႉမူဝႆႉၼႆၶႃႈၼႃႇ။ ၽၵ်းၶူမ်တီႈဢၼ်ၵူၼ်းၵိၼ်ၼႆႉတႄႉ မိူၼ်ႁၢင်ႈတီႈမိူင်းႁဝ်းၼႆႉ ဢမ်ႇပေႃးသူင်ႇၵိၼ်ၵၼ်ၼေႃႈ။ တၢင်းပိုၼ်ႉတီႈပီႈၼွင်ႉၶႃႈ ၸွင်ႇပေႃးသူင်ႇၵိၼ်ၵၼ်ၶႃႈ။ ၵေႃႈပၼ်တၢင်းႁၼ်ထိုင်လႄႈ ပၼ်တၢင်းၶႆႈၸႂ်မႃးလႆႈၼႆၶႃႈ။ ၽၵ်းၶူမ်ၼႆႉ တီႈၼွၵ်ႈမိူင်းတႄႉ ပိူၼ်ႈၵိၼ်ၵၼ်ၼႃႇၶႃႈ။ ပဵၼ်ၽၵ်းဢၼ်ၵႃႈၶၼ်ယႂ်ႇၵႃႈၶၼ်လူင်ၶႃႈဢေႃႈ။ ၼိူဝ်ႁိူဝ်းမိၼ်ၵေႃႈ ပိူၼ်ႈယင်းႁဵတ်းၼႃႇ ပိူၼ်ႈယင်းပဵၼ်ၽၵ်းမဵဝ်းၼိုင်ႈႁဵတ်းၼႆၶႃႈၼႃႇ ၵႃႈၶၼ်ယႂ်ႇၵႃႈၶၼ်လူင်ၶႃႈဢေႃႈ။ ဢေႃႈ ၶဝ်ၼႄႉၼမ်းတႄႉၵေႃႈဝႃႈ ၽုၵ်ႇဝႆႉၽၵ်းၶူမ်လႄႈၼႆဝႃႈ ၵွပ်ႈပိူဝ်ႈဝႃႈ ၽၵ်းဢၼ်ၼႆႉၼႆႉ လိူဝ်သေဝႃႈမၼ်းၽုၵ်ႇငၢႆႈ ႁဵတ်းၵိၼ်ငၢႆႈယဝ်ႉ ၵူၺ်းဢမ်ႇၵႃး မၼ်းမီးၽွၼ်းလီ တွၼ်ႈတႃႇပၢႆးယူႇလီ တင်းၼမ်တင်းလၢႆ ၸိူင်ႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈဢၼ်ၼိုင်ႈၵေႃႈ ၽၵ်းဢၼ်ၼႆႉၼႆႉ တၢင်းပီႈၼွင်ႉၶႃႈ ၸွင်ႇမီးၶႃႈ ၸွင်ႇယၢမ်ႈႁၼ်ၶႃႈ ပီႈၼွင်ႉ သင်ဝႃႈမီးၼႆၵေႃႈ ႁွင်ႉဝႃႈၸိူင်ႉႁိုဝ်။ ၸိုဝ်ႈဢၼ်ၼႆႉတႄႉၵေႃႈ ၶဝ်ႁွင်ႉဝႃႈ သူႇၵႃႇပိတ်ႉၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ၽၵ်းတီႈဢၼ်မီးၽွၼ်းလီလႄႈ ၽုၵ်ႇလႆႈငၢႆႈ မၼ်းၶၢမ်ႇၼၼ်ႉၼႃႇၼေႃႈ။ ၽၵ်းမၢင်မဵဝ်းၼႆႉ မၼ်းတေဢမ်ႇၶၢမ်ႇလႅတ်ႇ ဢမ်ႇၶၢမ်ႇၾူၼ် ဢမ်ႇၶၢမ်ႇၵတ်းဝႃႈ သင်ဝႃႈၸိူင်ႉၼႆ မၼ်းၽုၵ်ႇယၢပ်ႇၶႃႈၼေႃႈ။ ၵူၺ်းၵႃႈဝႃႈ ၽၵ်းၸိူဝ်းၼႆႉၼႆႉ မၼ်းၽုၵ်ႇငၢႆႈသေၵေႃႈ မၼ်းၵဵပ်းဝႆႉၵေႃႈ လၢႆလၢႆဝၼ်းႁႂ်ႈၼႆၼေႃႈ။ ၶဝ်ၵေႃႈၼႄႉၼမ်းၼႆႉ ၽုၵ်ႇပႃးၽၵ်းဢၼ်ၼႆႉၼႆၶႃႈဝႃႈၼေႃႈ။ ၵူၺ်းၵႃႈဝႃႈ ႁဝ်းမီးၽၵ်းၸိူင်ႉႁိုဝ် ႁဝ်းၵေႃႈၽုၵ်ႇဢၼ်ၼၼ်ႉၵေႃႈလႆႈ ၼႂ်းပိုၼ်ႉတီႈႁဝ်းၼႆႉ။ ၵမ်းၼႆႉမႃးထႅင်ႈဢၼ်ၼိုင်ႈၵေႃႈ ပဵၼ်ၶဝ်ႈၸုင်ႇၼႆၶႃႈဢေႃႈ။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၶႃႈၵေႃႈ လႆႈလဵပ်ႈႁဵၼ်းၵဵဝ်ႇၵပ်းလူၺ်ႈလွင်ႈၶဝ်ႈၸုင်ႇ။ ပေႃးဝႃႈၶဝ်ႈၸုင်ႇၼႆ ၼႂ်းမိူင်းႁဝ်းတႄႉၵေႃႈ တေဢမ်ႇပေႃးၵိၼ်ၶႃႈၼေႃႈ။ တၢင်ႇဝၢၼ်ႈတၢင်ႇမိူင်းတႄႉၵေႃႈ ပိူၼ်ႈၵိၼ်ၶဝ်ႈၸုင်ႇၵၼ်ၼႆႉ ၼမ်တႄႉတႄႉၼႆဝႃႈၼႃႇ။ ပိူၼ်ႈၵေႃႈဢဝ်မႃးႁဵတ်းပဵၼ်ၶဝ်ႈမုၼ်းၶႃႈၼေႃႈ၊ ၶၼူမ်ပင်းပွင်ႇမူင်ႉဝႃႈ သင်ဝႃႈၸိူင်ႉၼႆႁေၵေႃႈ ပိူၼ်ႈၵိၼ်ႁဵတ်းၼႆဢေႃႈ။ ၶဝ်ႈၼႆႉၵေႃႈ တေလႆႈဝႃႈၸိူင်ႉႁိုဝ် ပေႃးဝႃႈဝၢၼ်ႈမိူင်းသုၵ်ႉသၵ်ႉမႃးၼႆ ဢဝ်မႃးႁဵတ်းၵိၼ်ဝႃႈ သင်ဝႃႈၸိူင်ႉၼႆ မၼ်းၵေႃႈလႆႈၼေႃႈ။ ပေႃးဝႃႈၼႂ်းတွၼ်ႈတၢင်းဝၢၼ်ႈႁဝ်းမိူင်းႁဝ်းတႄႉၵေႃႈ ႁဝ်းမီးၶဝ်ႈၼႃႇၼေႃႈ၊ ႁဝ်းၽုၵ်ႇၶဝ်ႈဝႆႉ မီးၶဝ်ႈဝႆႉၵေႃႈ လီယူႇ ႁဵတ်းၸိူင်ႉၼႆၼႃႇ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ ၶႄႇရွတ်ႉ ႁူဝ်ပိုၵ်ႉလႅင်။ ႁူဝ်ပိုၵ်ႉလႅင်ၼႆႉၵေႃႈ မၼ်းမီးၽွၼ်းလီတင်းၼမ် ၽုၵ်ႇငၢႆႈ ဝႆႉလႆႈႁိုင် ၵဵပ်းလႆႈႁိုင် ႁဵတ်းၼႆၶႃႈ။ ဢၼ်ၼႆႉၵေႃႈ ပဵၼ်ၽၵ်းဢၼ်လီ ၽုၵ်ႇဝႆႉမဵဝ်းၼိုင်ႈ ႁဵတ်းၼႆၼႃႇ။ ၽႂ်လႆႈမၵ်ႉၽွင်ႈ ႁူဝ်ပိုၵ်ႉလႅင်။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ ဢၼ်ပဵၼ်ထူဝ်ႇၵူႈမဵဝ်းမဵဝ်းၼႆႉၶႃႈဢေႃႈ။ ထူဝ်ႇၼႆႉၵေႃႈ မၼ်းတေမီးၼေႃႈ ထူဝ်ႇလႅင် ထူဝ်ႇလိၼ် ထူဝ်ႇၶဵဝ် ထူဝ်ႇၼဝ်ႈ ထူဝ်ႇလၢႆလၢႆၸိူဝ်ႉလၢႆလၢႆပိူင် ၸိူင်ႉၼင်ႇႁၼ်တီႈၼႂ်းၶႅပ်းႁၢင်ႈၼႆႉဢေႃႈၶႃႈ။ ၼႂ်းပိုၼ်ႉတီႈဢၼ်ပီႈၼွင်ႉၶႃႈၶဝ်ၵႆႉၵိၼ်ၼႃႇ ၼႆႉပဵၼ်ထူဝ်ႇဢီႇႁင်ၽွင်ႈ ၼႄႉၼမ်းလႆႈၶႃႈၼႃႇ။ ဢၼ်တီႈၶႃႈႁူႉၸၵ်းတႄႉ တေမီးထူဝ်ႇလႅင် ထူဝ်ႇၼဝ်ႈ ထူဝ်ႇၶဵဝ် ဢၼ်ၼႆႉၶႃႈ ၶဝ်ၵႆႉၵိၼ်ၼေႃႈ။ မၼ်း ထူဝ်ႇၼႆႉ မၼ်းၵေႃႈ မီးၽွၼ်းလီၼမ်ၼႃႇ။ မၢင်မိူင်းမၢင်ပိုၼ်ႉတီႈၼႆႉ ပိူၼ်ႈၵေႃႈၵိၼ်ထူဝ်ႇၼမ်ၼႃႇၶႃႈၼႃႇ။ မၢင်တီႈၵေႃႈဢမ်ႇပေႃးၵိၼ်ၼမ်ႁဵတ်းၼႆ။ ထူဝ်ႇၼႆႉမၼ်းပဵၼ်ပရူဝ်ႇတိၼ်းၶႃႈၼေႃႈ။ ပေႃးဝႃႈႁဝ်းၶႃႈမီးထူဝ်ႇ ႁဝ်းၶႃႈၵိၼ်ထူဝ်ႇ ႁဝ်းဢမ်ႇလႆႈၵိၼ်ၼိူဝ်ႉၵိၼ်ပႃၼႆၵေႃႈ တူဝ်ႁဝ်းၶႃႈၼႆႉ မၼ်းလႆႈႁပ်ႉဢႃႇႁႃႇရတီႈတဵမ်ထူၼ်ႈယူႇ ၵွပ်ႈပိူဝ်ႈဝႃႈမၼ်းမီးပရူဝ်ႇတိၼ်းၼႆၶႃႈဢေႃႈ ၼႂ်းထူဝ်ႇတင်းၼမ်တင်းလၢႆၼႆၶႃႈၼႃႇ။ ၵမ်းၼၼ်ႉလႄႈ လႄႈၽုၵ်ႇထူဝ်ႇဝႆႉပႃးၼႆၼေႃႈ သေမဵဝ်းမဵဝ်းၼၼ်ႉၼႃႇၼႆ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ ဢႃႇလူး မၼ်းဢႃႇလူး တၢင်းပီႈၼွင်ႉၶႃႈ ၶဝ်ႁွင်ႉဝႃႈၸိူင်ႉႁိုဝ်။ မၼ်းဢႃႇလူးၼႆႉ မီးၽွၼ်းလီၼမ်ၼႃႇၶႃႈၼႃႇ။ မၢင်ပိုၼ်ႉတီႈၵေႃႈတေၵိၼ်ၶႃႈၼေႃႈ။ မိူၼ်ၼင်ႇတီႈမိူင်းႁဝ်းၵေႃႈ မၢင်ၵေႃႉၵေႃႈတေၵိၼ်ယူႇ မၢင်ၵေႃႉၵေႃႈတေသူင်ၵိၼ် မၢင်ၵေႃႉၵေႃႈတေဢမ်ႇသူင်ၵိၼ်ႁဵတ်းၼႆၼႃႇ။ ၵူၺ်းၵႃႈဝႃႈ တီႈၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ပိူၼ်ႈၵိၼ်ၼႃႇၵူၺ်း မၼ်းဢႃႇလူးၼႆႉၼႃႇ။ လိူဝ်သေဝႃႈပိူၼ်ႈဢဝ်မႃးဢူပ်းလေႃးၼိူဝ်ႉမူၼိူဝ်ႉၵႆႇၵိၼ်ယဝ်ႉၼႆ ပိူၼ်ႈၵေႃႈဢဝ်မႃးတဝ်ႈဢွၼ်ႇဢွၼ်ႇ ႁႄႉၵေႃႈၵိၼ်ၵပ်းၼိူဝ်ႉၵႆႇၶူဝ်ႈလႄႈၸိူင်ႉၼႆၼေႃႈ။ ႁႄႉလႄႈ ပိူၼ်ႈမႃးသွႆးပဵၼ်ၶႅပ်းပဵၼ်ၶႅပ်း ႁႄႉၵေႃႈၶူဝ်ႈၶၢႆ ႁႄႉၼႆၵေႃႈမီးဢေႃႈ။ မၼ်းမီးၽွၼ်းလီၼမ်ၼႃႇ ႁႄႉၼႆဝႃႈၼႆၼႃႇ။ ပေႃးဝႃႈမၼ်းဢႃႇလူးၼႆ မိူဝ်ႈၵူႈပွၵ်ႈၼႆႉၶႃႈ ဢမ်ႇပေႃးၸိူဝ်းၵိၼ်ၼႃႇ သုၼ်ႇတူဝ်ၶႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉၵေႃႈ ၸိူဝ်းၵိၼ်မႃးယဝ်ႉၶႃႈ။ ဢဝ်မႃးဢူပ်းလေႃးၼိူဝ်ႉမူ လီၵိၼ်ၵႄႈၼႆ ပီႈၼွင်ႉ ၼိူဝ်ႉမူၼိူဝ်ႉၵႆႇ ၸိူင်ႉၼႆၼႆၶႃႈၼႃႇ။ မၼ်းၵေႃႈလီၵိၼ်ဝႆႉ မၼ်းမီးၽွၼ်းလီၼမ်ၼႃႇၼႆၶႃႈဢေႃႈ။ မၼ်းဢႃႇလူးၼႆႉ မၼ်းၽုၵ်ႇငၢႆႈႁႄႉလႄႈ မၼ်းၵေႃႈၵဵပ်းဝႆႉလႆႈႁိုင်ၼႆဝႃႈၼႃႇ။ မၼ်းဢႃႇလူးၼႆႉ ဢၼ်ၶႂ်ႈပၼ်ၾၢင်ႉတႄႉ ပေႃးဝႃႈပီႈၼွင်ႉၶႃႈတေၵိၼ်ၼႆ လူဝ်ႇၵိၼ်ဢၼ်သုၵ်းသုၵ်းမၼ်းၶႃႈၼေႃႈ။ ပေႃးဝႃႈဢမ်ႇသုၵ်းၼႆ မၼ်းၸၢင်ႈမီးၵွင်ႉမီးၽေးလႆႈမိူၼ်ၵၼ်ႁဵတ်းၼႆၼႃႇ။ ပေႃးဝႃႈမၼ်းဢႃႇလူးၼႆ ပီႈၼွင်ႉၶႃႈ ယၢမ်ႈႁဵတ်းၵိၼ်ၸိူင်ႉႁိုဝ်ၽွင်ႈ ၼႄႉၼမ်းပၼ်ၵၼ်လႆႈၼႃႇ။ မၢင်ၵေႃႉၵေႃႈ ဢဝ်မႃးသွႆးမၢင်မၢင်ႁေ ၵႂႃႇပိင်ႈၵိၼ်ၶႃႈၼေႃႈ ၵပ်းမႃႇလႃႉၼႆ ၸိူင်ႉၼႆၵေႃႈႁဵတ်းၼႆၼႃႇ။ ၶႃႈတႄႉ ယၢမ်ႈဢုပ်ႉလေႃးၼိူဝ်ႉၵႆႇၼိူဝ်ႉမူၵူၺ်းၼႆၶႃႈ။ ဢေႃႈ မီးၵႃႈၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၽၵ်းယိူဝ်ႈၼၢင်းၶဵဝ် မွင်မၢၵ်ႇႁႃႈၶူဝ် ဢၼ်ၽူႈလူင်ႉလႅၼ်ႇၶဝ် ၼႄႉၼမ်းႁႂ်ႈၽုၵ်ႇဝႆႉၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမီးဝႆႉတၢင်းၵိၼ် မွင်မၢၵ်ႇႁႃႈၶူဝ် ၸိူဝ်းၼႆႉၼႆ တီႈဢေႇမၼ်းၼႆ ႁဝ်းၶႃႈၵေႃႈ ယင်းၸၢင်ႈမီးတၢင်းၵိၼ်။ သင်ၸိူဝ်ႉၼင်ႇဝႃႈ ဝၢၼ်ႈမိူင်းၼႆႉ မၼ်းသုၵ်ႉသၵ်ႉမႃး ပဵၼ်ၽေးသၽႃႇဝ ၼမ်ႉထူမ်ႈၼမ်ႉၼွင်းဝႃႈ လိၼ်ၵူၼ်ႇလိၼ်ပင်းဝႃႈ မိူဝ်ႈလဵဝ်ၼႆႉ ပိူၼ်ႈယင်းမႆႈၸႂ်ပႃးလွင်ႈ လွႆၾႆးတႅၵ်ႇ ပၢင်တိုၵ်းၼိဝ်းၶလီးယႃးလႄႈ ၸိူဝ်းၼႆႉၼႆ မၼ်းတေတိူဝ်ႉၶိူဝ်းၶၢဝ်းႁႅင်းၼႃႇ ႁဵတ်းႁႂ်ႈၵူၼ်းႁဝ်းၶႃႈၼႆႉ ဢမ်ႇၸၢင်ႈၵႂႃႇလႂ်မႃးလႂ် ဢမ်ႇၸၢင်ႈၵႂႃႇသိုဝ်ႉၽၵ်းသိုဝ်ႉယိူဝ်ႈၼႂ်းၵၢတ်ႇၼေႃႈ။ ပေႃးဝႃႈႁဝ်းၶႃႈ ၽုၵ်ႇဝႆႉ ႁၢင်ႈႁႅၼ်းဝႆႉၼႆတႄႉၵေႃႈ ႁဝ်းၶႃႈယင်းမီးတၢင်းၵိၼ်တၢင်းယမ်ႉယူႇၼၼ်ႉၼႃႇၼႃႇ။ ၽႂ်လႂ်တီႈမီးသူၼ်မီးဝဵင်းမီးႁိူၼ်းၵေႃႈ ၽုၵ်ႇဝႆႉၶႃႈလႄႈၼေႃႈ။ ၽုၵ်ႇၽၵ်းၼႆႉၵေႃႈ ၵျေႃႇမဵဝ်းၼိုင်ႈၼင်ႇၵဝ်ႇၶႃႈၼႃႇ။ ႁဝ်းၵေႃႈဢမ်ႇလႆႈၵႂႃႇသိုဝ်ႉၵိၼ် ယဝ်ႉၵေႃႈဢမ်ႇလႆႈမႆႈၸႂ်ႁၢင်ႈယဝ်ႉၼေႃႈ။ ပေႃးဝႃႈႁိူၼ်းႁဝ်းၼႆႉ မီးၶဝ်ႈသၢၼ်ႁေ သွင်သၢမ်ထူင်ႁေ မီးၽၵ်းမီးႁၢင်ႈဢွၼ်ႇႁေၼႆၵေႃႈ ဢမ်ႇလႆႈမႆႈၸႂ်ႁၢင်ႈယဝ်ႉၶႃႈၼေႃႈ။ ယူႇတီႈႁိူၼ်းၵူၺ်းၼႆၵေႃႈ လွတ်ႈၽေးၼႆၶႃႈဢေႃႈ။ ပေႃးမႃးတူၺ်းမိူဝ်ႈလဵဝ်ၼႆႉ ၶဝ်ၵေႃႈလၢတ်ႈဝႃႈ တႃႇတေပဵၼ်မႃးပၢင်တိုၵ်းၼိဝ်းၶလီးယႃးၼႆႉ မၼ်းၵေႃႈဢမ်ႇလၢတ်ႈလႆႈဝႃႈ တေပဵၼ်မႃးမိူဝ်ႈလႂ်လႄႈ ဢမ်ႇပဵၼ်မႃးႁႃႉလႄႈ ၸိူင်ႉၼႆၼႆႉ ၵေႃႈဢမ်ႇၸၢင်ႈဝႃႈလႆႈ။ ၾၢင်ႉဝႆႉၼႆႉ လီလိူဝ်သေဝႆႉၾၢင်ႉႁႄႉၼႆၶႃႈဢေႃႈ။ ၽၵ်းဢၼ်တီႈဝႃႈမႃးၸိူင်ႉၼႆၼႆႉ ပေႃးဝႃႈပဵၼ်ၽေး ပိူၼ်ႈၸႂ်ႉမၢၵ်ႇၼိဝ်းၶလီးယႃး သင်ဝႃႈၸိူင်ႉၼႆၵေႃႈ မၼ်းၵေႃႈယင်းတေၸၢင်ႈလွတ်ႈယူႇႁႄႉၼႆၼၼ်ႉၼႃႇ။ ၵွပ်ႈပိူဝ်ႈဝႃႈ ပေႃးဝႃႈၶဝ်ၸႂ်ႉမၢၵ်ႇၼိဝ်းၶလီးယႃးတႄႉတႄႉၼႆႉ မၼ်းတေတိူဝ်ႉၶိူၵ်ႈတေႃႇဢႃႇၵႃႇသ လူမ်းလႄႈလိၼ်မိူင်းဝႃႈ သင်ဝႃႈၸိူင်ႉၼႆ တႄႉတႄႉဝႃႈဝႃႈႁႄႉၼႆၶႃႈဢေႃႈ။ တၢင်းၾၢႆႇၽူႈၶူၼ်ႉၶႂႃႉၶဝ်ၼႆႉၵေႃႈ ယင်းလၢတ်ႈထႅင်ႈဝႃႈ ဢၼ်တီႈလၢတ်ႈမႃးၼႆႉတႄႉၵေႃႈ ဢမ်ႇၸႂ်ႈဝႃႈႁႂ်ႈတူၵ်းၸႂ်လႄႈ တေလႆႈၵိၼ်မွၵ်ႇမၢၵ်ႇႁႃႈၶူဝ် ဢၼ်လၢတ်ႈမႃးၼႆႉတင်းသဵင်ႈ။ ဢၼ်ၶႂ်ႈၼႄႉၼမ်းတႄႉၵေႃႈဝႃႈ ႁၢင်ႈႁႅၼ်းဝႆႉ ၵွပ်ႈပိူဝ်ႈဝႃႈ ၽၵ်းယိူဝ်ႈၼၢင်းၶဵဝ်ၸိူဝ်းၼၼ်ႉ မၼ်းၽုၵ်ႇငၢႆႈလႄႈ ၵဵပ်းဝႆႉလႆႈႁိုင်ႁဵတ်းၼႆ ပေႃးဝႃႈပဵၼ်ၽေးမႃး ၵိူတ်ႇဢီႈသင်ၶိုၼ်ႈမႃးၵေႃႈ ၼင်ႇႁိုဝ်တေလႆႈႁပ်ႉၽွၼ်းတုမ်ႉယွၼ်ႈ ဢေႇမၢင်တီႈသုတ်းၼၼ်ႉႁဵတ်းၼႆဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢဝ်ဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ပေႃးႁၼ်ဝႃႈမီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၶႃႈၼေႃႈ။ မၢင်ၵေႃႉၵေႃႈတေမီးၵႂၢမ်းထၢမ်ဝႃႈ ႁဵတ်းသင်လႄႈ ပိူၼ်ႈမႃးပၼ်ၾၢင်ႉတႄႉႁႃႉၼႆ ပိူၼ်ႈမႃးပၼ်ၾၢင်ႉတႄႉဢေႃႈ။ ဢၼ်ၼႆႉပဵၼ်ၽူႈၶူၼ်ႉၶႂႃႉ ၽူႈလဵပ်ႈႁဵၼ်းၶဝ်မႃးလၢတ်ႈ ႁႄႉလႄႈ သိုဝ်ႇၼွၵ်ႈမိူင်းၼႆႉ ပိူၼ်ႈပိုၼ်ၽႄႈၵၼ်ၼမ်ၼႃႇယဝ်ႉ သိုဝ်ႇဢင်းၵိတ်ႉဝႃႈ သိုဝ်ႇၽၢႆႇထႆးဝႃႈ သင်ဝႃႈၸိူင်ႉၼႆၶႃႈၼေႃႈ။ ၼင်ႇႁိုဝ်ၼႂ်းတူင်ႇဝူင်းႁဝ်းၶႃႈ ပေႃးတေလႆႈႁပ်ႉႁူႉပႃးၼၼ်ႉၵေႃႈ သိုပ်ႇမွၵ်ႇလၢတ်ႈလႄႈ ပိုၼ်ၽႄႈၵၼ်ၵႂႃႇၼမ်ၼမ်သေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။